မႂ်ႇၶႃႈ မႂ်ႇၶႃႈ ပီႈၼွင်ႉတႆး မႂ်ႇၶႃႈ မႂ်ႇၶႃႈ ပီႈၼွင်ႉတႆး မီးတင်းလၢႆ မႂ်ႇၶႃႈ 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 ၶႃႈ မႂ်ႇၶႃႈ မႃးတူၺ်း မႃးသိုဝ်ႉလႆႈဢႃႈ မႃးသိုဝ်ႉ မႃးသိုဝ်ႉလႆႈၶႃႈ။ ဢႅပ်ႉသႂ်ႇၶဝ်ႈၸိင်ၵေႃႈမီးၼႃႇ။ ပီႈၼွင်ႉၶဝ်ၵေႃႈ ႁႂ်ႈၵႂႃႇသူၵေႃႈ မႃးသိုဝ်ႉၼႃႇ မႃးသိုဝ်ႉဢဝ်ၵႂႃႇသႂ်ႇၶႃႈ မႃးသိုဝ်ႉၶႃႈ။ ဢမ်ႇပေႃးၶၢႆၵႃႈၶႃႈ ပီႈၼွင်ႉတႆး ဢမ်ႇပေႃးၶၢႆၵႃႈ ၶၢႆပေႃးပေႃးၶႃႈ ၶၢႆပေႃးပေႃး။ မၼ်းတေမီးမၢၵ်ႇ ပၼ်ပိူၼ်ႈတၢင်ႇၶဝ်ႈပႃႇ ၸိူဝ်းၼႆႉၵေႃႈမီးၶႃႈၼႃႇ။ မီးၸွၵ်း ၸွၵ်းၵေႃႈမီးၶႃႈၼႃႇ ၸွၵ်းၵေႃႈမီး။ ပီႈၼွင်ႉတႆးၵေႃႈလႄႈ ဢၼ်ၼမ်ပႆႇမီး ၶူဝ်းႁိူၼ်းၶူဝ်းယေးၵေႃႈ မႃးသိုဝ်ႉလႆႈၶႃႈ မႃးသိုဝ်ႉလႆႈၶႃႈ။ ယႃႈၸိတ်းယုင်ၵေႃႈမီးၶႃႈ ယႃႈၸိတ်းယုင်။ မႃးသိုဝ်ႉၶႃႈ မႃးသိုဝ်ႉမႃးတူၺ်းၵေႃႈလႆႈၶႃႈ။ ဢမ်ႇၶႂ်ႈလႆႈၵေႃႈ မႃးထၢမ်တူၺ်းၵေႃႈလႆႈၶႃႈၼေႃႈ မႃးထၢမ်တူၺ်းၵေႃႈလႆႈၶႃႈ။ မီးသင်လၢႆလၢႆဢႃႈ လုင်းမၢၼ်ႈ။ ၸွင်ႇမီးဝၢၼ်ႈတၢင်ႇသွမ်းၶႃႈ။ ဝၢၼ်ႈတၢင်ႇသွမ်းၼႆႉႁိုဝ် ပီႈၼႃႈႁဝ်း မႃးႁူႉၸၵ်းၵႃႈ။ ဝၢၼ်ႈတၢင်ႇသွမ်း ႁူႉၸၵ်းၶႃႈ ဝၢၼ်ႈတၢင်ႇသွမ်းဢႃႈ။ ပႃႇလီ။ ဝၢၼ်ႈတၢင်ႇသွမ်း။ ဝၢၼ်ႈတၢင်ႇသွမ်း ဝၢၼ်ႈတၢင်ႇ ပီႈၼႃႈ မႃးထၢမ်သင်ဢႃႈ ပႃႇလီ။ ဝၢၼ်ႈတၢင်ႇသွမ်းဢႃႈ တွင်ႈမီး တွင်ႈဢဝ်မႃးၶၢႆပႃးႁႃႉ ဝၢၼ်ႈတၢင်ႇသွမ်း။ ဝၢၼ်ႈတၢင်ႇသွမ်း။ ဝၢၼ်ႈတၢင်ႇသွမ်း ဝၢၼ်ႈတၢင်ႇသွမ်းၼႆႉ ပႃႇလီ။ ဝၢၼ်ႈတၢင်ႇသွမ်းၵေႃႈ ဢမ်ႇႁူႉၸၵ်းဢႃႈ ၶိင်းမၢၼ်ႈ။ ဝၢၼ်ႈတၢင်ႇသွမ်း ဝၢၼ်ႈတၢင်ႇသွမ်း ပႃႇလီ ဝၢၼ်ႈတၢင်ႇသွမ်း။ မႃးၶၢႆၶွင်ၵေႃႈ ဢမ်ႇႁူႉၸၵ်း။ ဝၢၼ်ႈတၢင်ႇသွမ်းၼႆႉ ပဵၼ်ၸိူင်ႉၼႆဢႃႈ။ ဝၢၼ်ႈတၢင်ႇသွမ်းဢိူဝ်ႈ။ ဝၢၼ်ႈတၢင်ႇသွမ်း ဝၢၼ်ႈတၢင်ႇသွမ်း။ ဝၢၼ်ႈတၢင်ႇသွမ်း။ မႃးၸီႉယူႇၼႆႉ မႃးၸႂ်ႈ။ ၼၼ်ႉ ၸီႉယူႇငႆႈၼၼ်ႉ။ ဝၢၼ်ႈတၢင်ႇသွမ်း ပႃႇလီဢႃႈ ဝၢၼ်ႈတၢင်ႇသွမ်း ပႃႇလီ ပႃႇလီ။ ၸိူင်ႉၼႆ မႃးၸႂ်ႈဢႃႈ။ ၸႂ်ႈ ၸႂ်ႈ ၸႂ်ႈ။ မႃးၸႂ်ႈဢႃႈ။ ဢူဝ်ႈ တီႈၼႆႈ ၶူဝ်းၵမ်းမၼ်းၵေႃႈ တီႈယူႇ ဝၢၼ်ႈတၢင်ႇသွမ်းၼႆႉ မႃးၸႂ်ႈဢႃႈ။ ၸႂ်ႈ ၼၼ်ႉၶိုၼ်းသႂ်ႇၵိၼ်ၶဝ်ႈဝႆႉၼၼ်ႉ။ ဝၢၼ်ႈတၢင်ႇသွမ်းၼႆႉၵေႃႈ မႃးၸႂ်ႈဢႃႈ။ ၸႂ်ႈ။ ပႃႇလီ မႃးၸႂ်ႈဢႃႈ။ သႂ်ႇၽၵ်းဝႆႉၼၼ်ႉ။ ဝၢၼ်ႈတၢင်ႇသွမ်းၼၼ်ႉ ႁူႉၸၵ်းႁႃႉ။ ဝၢၼ်ႈတၢင်ႇသွမ်း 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 ၸဝ်ႈႁႃတႄႉမႃးၼႆႉ ဝၢၼ်ႈတၢင်ႇသွမ်း ဝႃႈၸႃႉ။ ဝၢၼ်ႈတၢင်ႇသွမ်း။ ၵမ်းမၼ်းၵေႃႈ ၼႆႉ ႁၢင်ႈတႄႉ တီႈလဵၼ်ႈၵၼ်။ ပီႈၼႃႈ ပီႈၼႃႈ ဢဝ်တၢင်းမဵဝ်းၵေႃႈလႆႈယူႇၵႃႈ၊ ဢဝ်တၢင်းမဵဝ်းၵေႃႈလႆႈယူႇၵႃႈ။ ဝၢၼ်ႈတၢင်ႇသွမ်းႁဝ်း မႃးမီး။ မီးဢႃႈ။ မႃးမီး မီးဢႅတ်ႉၶဝ်ႈၼႆႉ သႂ်ႇၵႃႈႁႆႈၵႃႈၸူင်ၵေႃႈလႆႈၼၼ်ႉၼႃႇ။ ၶႂ်ႈလႆႈ ၵေႃႈၶႂ်ႈလႆႈ ဝၢၼ်ႈတၢင်ႇသွမ်း။ ဢၼ်ၼႆႉ သႂ်ႇၶဝ်ႈၵေႃႈလႆႈၼႆႉ။ မၼ်းမီး ဝၢၼ်ႈတၢင်ႇသွမ်း မၼ်းမီး။ ႁဝ်းမႃးၶၢႆ ႁဝ်းမႃးၶၢႆဢႅတ်ႉၶဝ်ႈၼႆႉ မၼ်းၼႆႉၼႃႇ။ ႁဝ်းမႃးလႆႈမႃးလႄႈ ဝၢၼ်ႈတၢင်ႇသွမ်း။ ၵမ်း ထၢမ်ၼႃႇ။ ပၵၢၼ်ႇဝၢၼ်ႈလႆႈ ၽြႃးၶျီႇၶူဝ်း မႃးသီႇပုလႃႇ။ ဢေႃႈ ၽြႃးၶျီႇၶူဝ်း။ ဢူဝ်ႈ တၢင်းမဵဝ်းလႃႇ။ ဢူဝ်ႈ ၸီႇ တႄႉ ပၵၢၼ်ႇတၢင်းမဵဝ်း။ ၼၼ်ႉၼႃႇ ဢူဝ်ႈ ပႃႇလီ ပႃႇလီ ဢၼ်ၼႆႉ မႃးႁူဝ်ပူႇလႄႈၼေႃႈ ပႃႇလီၼေႃႈ။ ဢၼ်ၼႆႉ ၵေႃႈဝႃႈၼႆ။ ပႃႇလီ ဢူဝ်ႈ တႄႉ တၢင်းမဵဝ်း ၸီႇလႄႈ ၸီႇလႄႈ ယိူဝ်ႉ ၵႃႈႁိုဝ်လႃႇၼႆႉ။ ဢၼ်ၼႆႉ 100 100 ဢိူဝ်ႈ ပီႈၼၢင်း 100။ 100 ဢႃႈ။ ၵေႃႈဢဝ်ၼႆႉ ပေႃးၼၼ်ၵေႃႈ 100 ပီႈၼၢင်းႁဝ်း ၸွင်ႇတေဢဝ်တၢင်းမဵဝ်းၸိူင်ႉႁိုဝ်။ ဢဝ် ၵေႃႈမီးငိုၼ်းၼမ်။ မႃးယူႇ ပီႈၼၢင်းႁဝ်း ဢူဝ်ႈ ၼႆႉ ၶမႄႈ မၼ်းမီးငိုၼ်းၸီႇၼႃႇ မၼ်းဢဝ်တၢင်းမဵဝ်းၸိူင်ႉႁိုဝ် မၼ်း တီႈၵဝ်ႁၢင်ႈ ႁဝ်းမႃးၶၢႆ ႁဝ်းမႃးၶၢႆမိူဝ်ႈၼႆႉ ပိူၼ်ႈပႆႇမီးၽႂ်မႃးသိုဝ်ႉႁဝ်း ဢၼ်ၼႆႉ ႁဝ်းမီးငိုၼ်းၸီႇ ပီႈၼၢင်းဢဝ်တၢင်းမဵဝ်းၸိူင်ႉႁိုဝ်။ ၵိူဝ် ပေႃးၼႆ ၶႂ်ႈလႆႈၵိူဝ်။ တၢင်းၵိူဝ် ၵိူဝ် မႃးႁူႉၸၵ်းၵႃႈၵိူဝ် ပႃႇလီ။ မီးဢႃႈ ၵိူဝ် ပႃႇလီ မႃးႁူႉၸၵ်း။ ၵေႃႈၶႂ်ႈလႆႈၵိူဝ်ဝႆႉ ၸိူင်ႉၼႆၼႆႉၵေႃႈမီးမူတ်းဢႃႈ ၶႂ်ႈလႆႈတေႃႇၵိူဝ် ၶႂ်ႈလႆႈၼႆႉ။ မႃးၵိူဝ်ထႅင်ႈပႃႇၼႆႉ ႁဝ်းမီးငိုၼ်းၸီႇ ဢဝ်တၢင်းမဵဝ်း ဢဝ်ဝၢၼ်ၼႆႉၵေႃႈလႃႈ ဢဝ်ဝၢၼ်ၼႆႉၵေႃႈလႃႈ ဢဝ် ၵိူဝ် ဢဝ်ၸေႃႉၵေႃႈလႆႈဢႃႈ ၸေႃႉၼႆႉ ႁဝ်းတေပၼ် ႁဝ်းတေယွမ်းပၼ်ၵေႃႈလႆႈ။ ၶႂ်ႈလႆႈ ၶႂ်ႈလႆႈ။ 500 ၼႆႉ ဢဝ်မိုဝ်းသီႇလူင် ဢႃႈ ၼႆႉ ယႃႇပႃႇယႃႇၼေႃႈ ၵေႃႈၶႂ်ႈလႆႈ။ ၵိူဝ်ၼႆႉ ႁဝ်းမႃးမီး ၵိူဝ်ၼႆႉပႃႇလီ ၵိူဝ်ၼႆႉပႃႇလီ။ သၢမ်မၼ်းႁူဝ်သၢမ်မၼ်းႁေလႃႈ ပေႃးၼၼ်ၵေႃႈ။ ဢေႃႈ ၸႃႉလႃႈ ၸႃႉၸီႉလႄႈ ၸႃႉၸီႉ ၸႃႉၸီႉ ၸႃႉတၢင်းမဵဝ်း။ ဢူဝ်ႈ ၼႆႉလႄႈ ၵိူဝ် ၸႃႉၸီႉ ၸႃႉၸီႉ ၵႃႈႁိုဝ်လႃႇ ၼႆႉႁႃႉ။ ဢၼ်ၼႆႉ 100။ တူၺ်းလူး 100 ၼႆႉၵေႃႈ ပၢင်ႇ ပၢင်ႇ ဢိူဝ်ႈ ဢဝ်ၼႆႉ 100 ပေႃးၼၼ် မႄႈဢဝ်လီလီၼေႃႈ။ ႁဝ်းမႃးလႆႈၸီႉလႄႈၼေႃႈ။ ၼႆႉ ၵွၼ်ႇၵေႃႈ ႁဝ်းဢမ်ႇလႆႈၸီႉလႄႈၼေႃႈ။ ၸိူဝ်း မိူဝ်ႈ ပီႈၼွင်ႉတႆးၶဝ်ၼႆႉၵေႃႈၼေႃႈ မႃးသိုဝ်ႉဢီႈသင်ၵေႃႈ ဢူဝ်ႈ သမ်ႉပေႃးဢမ်ႇမီးၼမ်ႉၸိတ်ႉၼမ်ႉၸႂ်ၼေႃႈ မႃးသိုဝ်ႉဢီႈသင်ၵၼ်ၼၼ်ႉၼႃႇ။ ပီႈၼွင်ႉတႆးၶႃႈ မႃးၶႃႈ မႃးၶႃႈ ၶၢႆထုၵ်ႇထုၵ်ႇၶႃႈ ၶၢႆထုၵ်ႇထုၵ်ႇၶႃႈ။ မီးတင်းလၢႆ မီးတင်းလၢႆ မႃးထၢမ်မႃးတူၺ်းလႆႈၶႃႈၼေႃႈ။ ၸေႃႉၼႆႉၵေႃႈ ႁဝ်းၶႃႈၶၢႆပေႃးပေႃးၶႃႈၼႆႉ။ ဝၢၼ်ႇၼႆႉၵေႃႈ မႃးၶၢႆပေႃးပေႃးၶႃႈ ၶၢႆပေႃးပေႃးၶႃႈ။ ဢေႃႈ ၶၢႆပေႃးပေႃးၶႃႈ ၶၢႆပေႃးပေႃးၶႃႈ ပီႈၼွင်ႉတႆးဢိူၺ်း။ မိူဝ်ႈၼႆႉၵေႃႈ ဝၼ်းၵၢတ်ႇဝႃႈ မီးၽႂ်သေၵေႃႉလူၺ်ႈ တူဝ်တႄႉ မီးပီႈၼၢင်းႁူႉၵၼ် မၢင်ၵေႃႉ မႃးလၢတ်ႈ ဢီႈသင်ၵေႃႈ ဢမ်ႇႁူႉ ႁဝ်းၵေႃႈ ဝႃႈၵႃႈပွင်ႇၵႃႈပဵၼ်ၵေႃႈ သမ်ႉလႆႈၶၢႆႁေ။